ၼႆႉ ၶႃႈတေယူႇၼႃႈဝတ်ႉၶႃႈ ၼႆႉ တေယွၼ်းသႅင်ၼေႃႈ။ ဢၼ်ၼႆႉတေပဵၼ်ၼႃႈဝတ်ႉ တၢင်းၼႃႈဝတ်ႉၶႃႈၼေႃႈ။ ဢၼ်ၼႆႉ ႁဝ်းတေၵႂႃႇတူၺ်းတီႈပိူၼ်ႈသၢင်ႈဝတ်ႉ ၼႆႉဝႃႈ တီႈၼႂ်းမိူင်း မိူင်းၽူၼ်ၼႆႉၼႃႇ တေပဵၼ်ဝတ်ႉမႆႉ တီႈပိူၼ်ႈဢဝ်မႆႉႁဵတ်းဢဝ်ၶႃႈၼေႃႈ။ ႁဝ်းၶႃႈတေၵႂႃႇတူၺ်းတီႈၼႂ်းတၢင်းၶႃႈ။ မႃးတူၺ်းၸွမ်းၵၼ်။ ဢေႃႈ ဢၼ်ၼႆႉၵေႃႈ ႁဝ်းၶႃႈမႃး တေပႆၶိုၼ်ႈသၽၢၼ်းမႆႉၶႃႈၼေႃႈ။ ဢေႃႈ တေမီးၶႅပ်းပိၼ်ႈၼၼ်ႉၼႃႇ။ တေႁႂ်ႈမီးၵူၼ်းသႂ်ႇ ပႆသႂ်ႇလွင်ႈထဝ်ႈ။ ဢဝ်မႃးလႄႈ ဢဝ်မႃးသႂ်ႇၼႆႉ သႂ်ႇလွင်ႈထဝ်ႈ ပႆဢဝ်ဝႆႉပုၼ်ႉ တၢင်းၼႂ်းပုၼ်ႉ။ ၼႆႉၵေႃႈ တေပဵၼ်ဝတ်ႉမႆႉၼေႃႈ တီႈပိူၼ်ႈႁဵတ်းၼႆႉ မႃးၼႆႉ သၢမၼဵၼ်း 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 ဝၢဝ်း ၼႆႉ တူဝ်ၼႆႉႁဝ်းၵေႃႈၼႆႉ မၼ်းမႃးၼႂ်းဢိတ်းၼေႃႈ လေႃႉၵွင်ႈဢိတ်း ယႄး မီးပဵၼ်ဢႃႁၢၼ်ပႃ ဢႃႁၢၼ်ပႃမီးယူႇၼေႃႈ ၵႂႃႇ ဢမ်ႇမီးၵေႃႈ ဢမ်ႇလႆႈဢွႆႇဢႃႈ ၵႂႃႇတၢင်းၼႂ်းၼႆႉၵေႃႈ တေပဵၼ်ဝတ်ႉတီႈပိူၼ်ႈႁဵတ်းဝႆႉတၢင်းၼႃႈမၼ်းၼေႃႈ။ မႃးၵေႃႈ တေႁၼ်မုင်ႈႁၼ်ဝတ်ႉၼႆႉၵမ်းလဵဝ်ၼႃႇ တၢင်းၶၢင်ႈၼၼ်ႉ။ ယႃႇလိုမ်းၼႃႇ တႆးၵေႃႉၵူႈၵေႃႉ တီႈၶဝ်ႈမႃးတူၺ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈၼႃႈ။ ၼႆႉ မီးသပိတ်ႉလႄႈၵႃႈ။ ဢေႃႈ ၼၼ်ႉ ပိူၼ်ႈလဵၼ်ႈဝၢတ်ႇပွႆႇတူၵ်းၵႂႃႇၼၼ်ႉ တၢင်းၼႂ်းၼၼ်ႉ ပိူၼ်ႈဢဝ်လဵၼ်ႈဝၢတ်ႇ ပိုတ်ႇလူင်း ပိုတ်ႇလူင်းၼႂ်းၼၼ်ႉၼႃႇသူ။ ႁႃး ပႆ ၵႂႃႇထမ်းဝုၼ်းငႆး ပႆၵွၼ်ႇတိူဝ်ႉ။ တေသႂ်ႇၵႃႈ မႃးလႄႈ လွင်ႈပိုတ်ႇလူင်းဢႃႈ ပိုတ်ႇလူင်းႁႂ်ႈတူၵ်းသႂ်ႇၼႂ်းဝၢတ်ႇၼၼ်ႉၵေႃႈ ၼၼ်ႉ ပေႃးၶႂ်ႈၵိၼ်ၼမ်ႉၼၼ်ႉ။ ၸႂ်ႈၶႃႈ။ လဵဝ်ႁဝ်းၵေႃႈမႃးယူႇၼႂ်းသူၼ်ၼႆႉ မိူဝ်ႈၼႆႉ လႅပ်ႈပီမႂ်ႇဢိတ်း မီးႁူင်းၶဝ်ႈလႄႈ ၶဝ်မႃးၽုၵ်ႇၶဝ်ႈၼေႃႈ။ ဢၼ်ၼႆႉ ပိူၼ်ႈၽုၵ်ႇၶဝ်ႈၼႆႉ။ ဢေႃႈ လႆႈမီးသပိတ်ႉၼႆႉၼႆႉ ၼႃႇ။ ဢၼ်ၼႆႉ ၶဝ်ႈၼႆႉ ၼႆႉၵေႃႈ ယင်းဢမ်ႇၸႂ်ႈယၢင်ႇၼႆႉ။ ၼမ်ၵႃႈ။ ဢေႃႈ ဢၼ်ၼႆႉ ၶဝ်ႁဵတ်းၼႄဝႆႉ မႅပ်ႇၶွင်ပူႇရၢၼ်ႇ။ ဢေႃႈ ၶွင်ပူႇရၢၼ်ႇ။ ပႆ ၼႆႉတေပဵၼ်ဝတ်ႉတၢင်းၼိူဝ်ၼႆႉ ဢဝ်ၶႅမ်ႉတႄႉၶႃႈၼေႃႈ။ ဝတ်ႉမႆႉၶႃႈၼႆႉ သုင်လီၼႆႉ။ မီးလွၵ်ႇမူဝ်ၼႆႉ။ ဢဝ်ဢၼ်ၼၼ်ႉ လွၵ်ႇမူဝ်ၼႆႉ ပဵၼ်ဝႆႉတႄႉ ဢမ်ႇၸႂ်ႈယဝ်ႉ။ ႁႃး ဝႆႉတႄႉၵႃႈ။ ၼႆႉၶႃႈၼေႃႈ ဝႆႉလွၵ်ႇမူဝ်ၼႆႉ ယႂ်ႇၶႃႈၼႃႇၼႆႉ။ ပိူၼ်ႈမီးၽၼ်းၶႃႈ ယွၼ်ႉမီးၼႆႉၼေႃႈ။ ဢေႃႈ ၸႂ်ႈဝႆႉတႄႉ ဢေႃႈ ၸႂ်ႈ ဢိူဝ်ႈ။ ဢၼ်ၼႆႉ ဝႆႉလွၵ်ႇမူဝ်ၼႆႉ ယႂ်ႇၼႃႇၶႃႈၼႃႇ။ ဢလူဝ်း ဝႆႉ ယႂ်ႇတႄႉဝႃႈ။ ဢိူဝ်ႈ ဝႆႉယႂ်ႇတႄႉ ပေႃးလိူမ်ႈဝႆႉ ပိူၼ်ႈဢၢင်ႈပၢၼ်ႇၼေႃႈ။ တူဝ်ယႂ်ႇၼႃႇ။ ဢေႃႈ ႁၼ်ဢေႃႈ ၼူၵ်ႉယၢင်း ၼူၵ်ႉၼၼ်ႉၵေႃႈ မႆႈပိူၼ်ႈတႄႉ။ ၵူဝ် ဢမ်ႇၵူဝ်ပိူၼ်ႈဝႃႈႁိုဝ်။ ၼႆႉၵေႃႈ တေပဵၼ်ဝတ်ႉထမ်ႇမဢီႇၶႃႈၼေႃႈ။ မႃးလႄႇ မႃးထမ်းဝုၼ်းၵၼ် တူၺ်း မႃးႁဵတ်းၵၢၼ်လီၵုသူဝ်ႇၵၼ်လႆႈၶႃႈ ၵူႈၵေႃႉ။ မိူဝ်ႈလဵဝ်ၵေႃႈ တၢင်းၶဝ်ႈၼႆႉၵေႃႈ တၢင်းၶဝ်ႈမႃးၼႆႉ တေပဵၼ်ၶုၼ်ၽီၼၢင်းၽီၶဝ် ၸုၵ်းယိပ်းၾႆးဢႃႈၼေႃႈ။ ပႆႇ ပိူၼ်ႈၵၢင်ၶိုၼ်းမႃး တေႁၢင်ႈလီၸႃႉၶႃႈၼႆႉ။ ၼႆႉၶႃႈ တူၺ်း ၼၢင်းပႅပ်ႇၶွင်ႁဝ်းတူၺ်း ပႃးထူင် တႅတ်ႈတႅတ်ႈတႅတ်ႈလီလီၼႆႉ။ မိူၼ်မွၵ်ႇမႆႉမူပီးဝႆႉၼၼ်ႉ။ တႆးၵေႃႉၶဝ်တူၺ်း ႁူႉမွၵ်ႇယၢင်ႇၶႃႈၼႆႉ ႁူႉၸၵ်းၶႃႈၼႆႉ မွၵ်ႇၼၼ်ႉၼႆႉ။ ဢေႃႈ သေၸႂ်ၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းၵႂႃႇလႄႇၼႆႉ ႁဝ်းတေပႆၶိုၼ်ႈမႃးတၢင်းၼိူဝ်ၼႃႇ၊ ပႆၶိုၼ်ႈမႃးတၢင်းၼိူဝ်။ လႆႈပႆလႆႈယူႇ တေႁႃပႆတႄႉ။ တၢင်းၼႃႈၼႆႉၵေႃႈ တေမီးၸၢင်ႉသွင်တူဝ်ၶႃႈၼေႃႈ။ ယဝ်ႉတေမီးၵွင်ႈယႂ်ႇႁေ ၵွင်ႈယႂ်ႇ ဢၼ်ၶဝ်ဝႃႈ ပိုၼ်ယႂ်ႇၼၼ်ႉၼႃႇၼေႃႈ၊ ပိုၼ်ယႂ်ႇၶွင်မိူင်းထႆးၼႃႇ။ ဢေႃႈ တူၺ်းၸွမ်းၵၼ်ၶႃႈ။ မိူဝ်ႈလဵဝ်ၼႆႉၵေႃႈ မီးတၢင်းလွပ်ႈလွပ်ႈၶႃႈၼေႃႈ လၢႆလၢႆတီႈၶႃႈၼႃႇ။ ႁၼ်ၵူၼ်းၼႃႇၶႃႈ ဢၼ်ၼႃႈၵူၼ်းလၢၼ်ႉဢိတ်းၼိုင်ႈ။ မိူဝ်ႈလဵဝ်ၶဝ်ၵေႃႈမႃးယူႇၼႂ်းၼႆႉ မီးႁၢင်ႈၶုၼ်ၽီၼၢင်းၽီၶႃႈၼေႃႈ။ တၢင်းၼႃႈၵေႃႈ တေမီးၸၢင်ႉၼႆႉ ၸၢင်ႉတူဝ်ယႂ်ႇယႂ်ႇ မီး ဢူဝ်ႇၶေႇ မႃးၼႆႉ ပႆၵၼ်ၼႆႉ ပႆၸွမ်းတၢင်းၼႆႉ။ ပႆၼေႃႈ။ ယၢၵ်ႇမႆႈႁႃႉ ၼႆႉ ၼႆႉ ၸၢင်ႈ လႆႈၵႃႈ လႆႈၵႃႈ။ ၶဝ်ႈၼႆႉ ပေႃးႁႅင်ႈၼႃႇတိူဝ်း။ တေလႆႈၶဝ်ပုၵ်ႇမၼ်း တေလႆႈ တေလႆႈ တႅမ်ႈဝႆႉ လၢတ်ႈၼႄ ဢဝ်ၶႃႈ ပႆၼႂ်းသၽၢၼ်းမႆႉၼႃႇ ပဵၼ်မိူၼ်ႁိုဝ်ၵေႃႈ ၼႆႉႁႃႉ သဵၼ်ႈထၼူၼ်သဵၼ်ႈလၵ်းၶႃႈၼေႃႈ။ ထၼူၼ်သဵၼ်ႈလၵ်းၵေႃႈ ယူႇၶၢင်ႈလင်ၼႃႇ။ ဝတ်ႉၼႆႉ ၸႅမ်ႈၼႃႇၶႃႈၼႆႉ။ ပေႃးမႃး တွင်ႈမႃးတႄႇၸဝ်ႉၼႃႇ။ တႄႉၵေႃႈၶႃႈ ၵူႈၵေႃႉ ဢၼ်လီတူၺ်း ယႃႇလိုမ်းၶႃႈၼေႃႈ။ ပေႃးမႃးၶႃႈၼေႃႈ ႁႂ်ႈၼႄႉၼမ်း ႁႂ်ႈမႃးတွၼ်ႈၸဝ်ႉၶႃႈ။ ပေႃးဝႃႈမႃးဝၢႆးဝၼ်းၼၼ်ႉၵေႃႈ ၵၢင်ၶမ်ႈၼႆႉ လႅတ်ႇမႆႈၼႃႇၶႃႈ။ ႁႃႉ ဢူဝ်ႇၶေႇ ၼႆႉၶႃႈၼေႃႈ။ ႁဝ်းၵေႃႈတေလူင်းၵႂႃႇတူၺ်းတၢင်းၼွင်ၼၼ်ႉၵေႃႈ ၼႆႉတၢင်းၼွင်ပုၼ်ႉ ပဵၼ်ၼွင် ၸိူင်ႉၼႆၶႃႈ။ ၼႆႉၵေႃႈ မိူၼ်တၢင်းမိူင်းႁဝ်းၼႆႉၼေႃႈ ၼႆႉၵေႃႈ ၼႆႉၵေႃႈ တေမီးသူၼ်တႅင်ၼႆႉ ပဵၼ်သူၼ်တႅင်ၶွင်ၸၢဝ်းဝၢၼ်ႈၼႆႉၶႃႈ။ တေမီးသူၼ်တႅင်ၶႃႈ။ ၼႂ်းတၢင်းၶၢင်ႈၶႃႈၼႆႉၵေႃႈ တေမီးသူၼ်တႅင်ၶႃႈၼႃႇ တီႈၶႃႈၼေႃႈ။ တေမီးသူၼ်ၶဝ်ႈ သူၼ်ၽၵ်း သူၼ်ၵူႈမဵဝ်းမဵဝ်းၶႃႈၼေႃႈ။ ၼႆႉ ပေႃးမႃးၵေႃႈ တၢင်းၼႆႉၵေႃႈ ဝတ်ႉၼႆႉၶႃႈၼေႃႈ။ ၵေႃႈလီလီၼႃႇ ၵမ်းႁၵ်း ၼႆႉ ၼွင်ပိူၼ်ႈတေမီးၼမ်ႉၽူႈၼႆႉ ၼႆႉၶႃႈၼေႃႈ တေမီးၸွင်ႈ မိူဝ်ႈၼၼ်ႉ ၶဝ်တေမီးၸွင်ႈႁေ ၶဝ်ၵဵပ်းဢဝ်လူး။ ၵၢင်ၼႆႉ ၵၢင်ၼႆႉ ၼႆႉ ၵၢင်ၼႆႉပုၼ်ႉ ၵၢင်ၼႆႉ ဢူႈမူင်းမႆႉပုၼ်ႉၼၼ်ႉ တေမီးမႆႉၼႃႇ တေမီးမႆႉၽႆႇ ဢီႈသင် ပဵၼ်လႅပ်ႈမိူၼ်ၵူဝ်တူၵ်းဝႆႉလႃႇ။ ႁႃႉ ၵူဝ်ၼႆႉ ငၢႆႈငၢႆႈလူး မၼ်းႁဵတ်းလီဢႃႈ။ မီးၸွင်ႈႁႃႉ။ မိူဝ်ႈၼၼ်ႉ ပိူၼ်ႈမီးၸွင်ႈၼမ်ၼႃႇၼၼ်ႉ မိူဝ်ႈၼၼ်ႉ ၶဝ်တေဢဝ်ၸွင်ႈၸႅၼ်ႇၼႆႉ မိူဝ်ႈၼၼ်ႉ မိူဝ်ႈမီးငၢၼ်းၼႃႇ တႄႇမိူဝ်ႈလဵဝ် ၶဝ်ၵဵပ်းမူတ်းယဝ်ႉလူး။ တၢင်းၼႆႉၵေႃႈ တေပဵၼ်ၼႆႉ ႁၼ်ၼႃႈၵူၼ်းလၢၼ်ႉဢိတ်းမၼ်းၵေႃႈ လၢတ်ႈလၢတ်ႈလႆႈႁၼ်ၼႃႈၵၼ်ၼႆႉ။ မႃး ႁဝ်းၵေႃႈတူၺ်းၼႂ်းပႃႇ ၼႂ်းမႆႉၼႆႉဢိတ်း ၶဝ်ၼႆႉ ပိူၼ်ႈဢဝ်မႆႉသၢင်ႈႁဵတ်းဢဝ်ၼႆႉ ၼႆႉ ၼႆႉၼေႃႈ ပိူၼ်ႈဢဝ်မႆႉသၢင်ႈႁဵတ်းဢဝ်ၼေႃႈ ၵေႃႈတေႁၼ်ၶႃႈၼေႃႈ။ ၼႆႉၵေႃႈ ၶႅမ်ႉတႄႉၶႃႈၼႆႉ။ ဢူဝ်ႇၶေႇ ၵေႃႈတေႁၼ်မွၵ်ႈၼႆႉၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈမႃးၼင်ႈလိုဝ်ႈႁိူဝ်ႉ ၼင်ႈလိုဝ်ႈၼႆႉ တၢင်းတႂ်ႈလႅတ်ႇမႆႈၼႃႇၶႃႈ မိူဝ်ႈၵႆႈ ၵေႃႈလႄႈမႃးၼင်ႈလိုဝ်ႈႁိူဝ်ႉ ၼင်ႈလိုဝ်ႈၼႆႉ ၸၢၵ်ႇတီႈလႆႈႁၼ်ၵႂႃႇတၢင်းပုၼ်ႉၵေႃႈ တေပဵၼ်ထၼူၼ်သဵၼ်ႈလၵ်းၶႃႈၼေႃႈ။ မႃးႁႃႉ ၶႂ်ႈႁဵတ်းၵၢၼ်ယူႇထုပ်ႉၵေႃႈ မႃးႁႃႉ လႆႈႁႃႉ မႃးထၢမ်မႃးဢိတ်းၶႃႈၼေႃႈ။ ယူႇဝူင်းဝႅၼ်လွပ်ႈသၢမ်ၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ။ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈ တႆးၵေႃႉၵူႈၵေႃႉ။ ယႃႇလိုမ်း ၵူတ်းတိတ်းတၢမ်းဝႆႉၽွင်ႈၶႃႈၼႃႈ။ ၵေႃႈ ၼႂ်းၶလိပ်ႉတၢင်းၼႃႈ တေမီးသင်ၼႆ တေဢမ်ႇလႆႈၽၢတ်ႇၶလိပ်ႉၵၼ်ၶႃႈၼေႃႈ။ ဢူဝ်ႇၶေႇ မႂ်ႇသုင် ပၢႆႉပၢႆး။